ပေႃးပဵၼ်သင်မႃးၼႆ ႁႃပူႇသလႃႇမေႃၽီၵူၺ်းဝႃႈ။ ပိူၼ်ႈလၵ်ႉႁဝ်းၵေႃႈ ႁႃပူႇသလႃႇမႃး မေႃၽီ၊ သဵင်ႈငိုၼ်းထႅင်ႈ ငိုၼ်းၵေႃႈႁၢႆၵေႃႈ ႁႃပူႇသလႃႇ၊ ၶမ်းၵေႃႈႁၢႆၵေႃႈ ႁႃပူႇသလႃႇ၊ ပိူၼ်ႈမႃးလၵ်ႉၶူဝ်းၶွင် ႁႃပူႇသလႃႇ၊ ဝူဝ်းၵႂၢႆးႁၢႆ ႁႃပူႇသလႃႇ။ မၼ်းၸင်ႇၵႂႃႇႁႃတီႈလႂ်လႃႇ၊ မီးပၵ်းပိူင်လၢင်းမိူင်း တႃႇတေမႃးတူၺ်းထိုင်မၼ်းၼႃႇ၊ ဢမ်ႇမီးလုင်းတြႃးတီႈလႂ် တႃႇတေမႃးတႅပ်းတတ်းပၼ်ၶႃႈၼႃႇ။ ပူႇသလႃႇတႄႉတႄႉ ပေႃးၸူးပူႇသလႃႇ သဵင်ႈငိုၼ်းထႅင်ႈ ၵႂၢႆးမိူဝ်ႈမၼ်းၵႂႃႇႁူၺ်ႈၼၼ်ႉၼႃႇ မၼ်းတိုၵ်ႉယၢမ်ႈမီးမႃး မိူဝ်ႈၵႂႃႇႁႃတူၺ်းလႄႈ တၢင်ႇပဵၼ်ၶူးဢႃႈ 2-3 မိုၼ်ႇ ၵႂႃႇႁႃၵႂၢႆးၵေႃႈ ဢမ်ႇႁၼ် ငိုၼ်းၵေႃႈသဵင်ႈထႅင်ႈၵေႃႈမႄႈ။ ပူႇသလႃႇၵေႃႈ ဢၼ်တႅပ်းတတ်းတြႃးပၼ်မိူင်းႁဝ်း။ ဢီႈသင်မႃးၵေႃႈ ပူႇသလႃႇ၊ ဢီႈသင်မႃးၵေႃႈ ပူႇသလႃႇၼႃႇ။ မိူင်းႁဝ်းၼႆႉ မၼ်းၸင်ႇၵႂႃႇပိုင်ႈဢီႈသင်ၼႃႇ။ ၽူႈလၵ်ႉၵူၼ်းၸူၼ်ၼႆႉ ၵႂႃႇတၢင်ႇသိုၵ်းမႃးၺွပ်းဝႆႉၼႆၵေႃႈ တေႃႇႁဝ်းတေၵႂႃႇတၢင်ႇမၼ်းမႃးၺွပ်းလႆႈ သိုၵ်းပိူၼ်ႈ ၵူၼ်းလၵ်ႉၵူၼ်းၸူၼ် ပိူၼ်ႈဢဝ်ၵႂႃႇထိုင်လႂ်ဢႃႈ ၼႃႇ။ ဝူဝ်းၵႂၢႆးႁၢႆၼႆႉ မၼ်းၸင်ႇၵႂႃႇတၢင်ႇလုၵ်ႉတြႃးတီႈလႂ် ပိူၼ်ႈမိူင်းၼႆႉ ဢမ်ႇၸႂ်ႈၶဝ် ဢမ်ႇလႆႈၶဝ်လူး။ ဝူဝ်းၵႂၢႆးၼႆႉ မၼ်းႁၢႆ ႁၢႆၵႂႃႇတီႈလႂ် ပိူၼ်ႈတူၺ်းၵွင်ႈဝုင်းၸွၼ်း ပိူၼ်ႈတူၺ်းၵွင်ႈၵႅမ်ႇမရႃႇထီႇဝီႇ ၵွင်ႈ CCTV။